ၼွင်ႉၸၢႆး ၽၢၼ်ႉႁႃဢီႈသင်လႃႇ။ ၶႃႈႁႃၼိူဝ်ႉပွတ်းယႂ်ႇမၼ်းဢိတ်းၼိုင်ႈ။ ၼႄႈ ပွတ်းၼႆႉၼႆႉ။ ပေႃးယဝ်ႉၵေႃႈ ထႅင်ႈပွတ်းၼႆႉ ယႂ်ႇသေပိူၼ်ႈယဝ်ႉဝႃႈ။ ၼႆႉယႂ်ႇလီ ၼႆႉယႂ်ႇလီ။ ဢိူဝ်ႈ သူၵိၼ်လွႆးလွႆးၼႃႇ ၵဝ်မီးၵၢၼ်ၵေႃႈ တေၵႂႃႇၵွၼ်ႇ။ ၵမ်းလႄႈ ႁဝ်းတမ်းပႆႇလႆႈဢုပ်ႇလွင်ႈၼႃႈၵၢၼ်ၵၼ်။ ဢမ်ႇလူဝ်ႇဢုပ်ႇယဝ်ႉ။ မီးဢမ်ႇမီးလွင်ႈယိင်ႇငႄႈ တူၺ်းၼႂ်းၽိူၼ်ၶဝ်ႈၵေႃႈ ႁူႉလႆႈမူတ်းယဝ်ႉ။ ပေႃးဝႃႈႁဝ်းဢမ်ႇသွၼ်လုၵ်ႈလၢင်းႁဝ်း ၵေႃႉယႂ်ႇမႃး တေဢမ်ႇမီးလွင်ႈယိင်ႇငႄႈ ပိူၼ်ႈတေဢမ်ႇၶႂ်ႈႁၼ်။ ပၵ်းပိူင်ၼႃႈႁိူၼ်းၼႆႉ လွင်ႈယႂ်ႇလိူဝ်သေလွင်ႈၽၢၼ်ၵွၼ်ႇ။ ပၵ်းပိူင်ႁႃႈၶေႃႈၼႆႉ ပေႃႈမႄႈလူဝ်ႇလႆႈသင်ႇသွၼ်လုၵ်ႈလၢင်း ႁႂ်ႈပေႃးႁူႉဝႆႉ။ ၽူႈယႂ်ႇပၼ်ၶူဝ်းၶွင် လူဝ်ႇလႆႈပဵၼ်မိုဝ်းသွင်ၶွၼ်သေႁပ်ႉဢဝ်။ ၶေႃႈထီႉသွင် မိူဝ်ႈၽွင်းပိူၼ်ႈယိပ်းၽၵ်း ယႃႇပေပၼ်ႇၽိူၼ်ၶဝ်ႈ။ ၶေႃႈထီႉသၢမ် မိူဝ်ႈၽွင်းပိူၼ်ႈလၢတ်ႈတေႃႇၵၼ် ယႃႇပေၶဝ်ႈၸိမ်ၼႂ်းၵႄႈၵၢင်မၼ်း။ ၶေႃႈထီႉသီႇ ၶူဝ်းၶွင်ပိူၼ်ႈ ထၢမ်ယဝ်ႉၸင်ႇဢဝ်လႆႈ။ ပေႃးဢမ်ႇထၢမ် ပိူၼ်ႈၼႄႁဝ်းပဵၼ်ၽူႈလၵ်ႉၵေႃႈလႆႈ။ ၶေႃႈထီႉႁႃႈ ၽွင်းၵိၼ်ၶဝ်ႈ ၶဝ်ႈယႃႇပေပုၼ်ႉပုၼ်ႉပႅတ်ႈပႅတ်ႈ ယႃႇပေတွႆႇမေႃႈတွႆႇဝၢၼ်ႇ။ ၸဝ်ႈလၢၼ်ႉ ဢဝ်ပၼ်လႅၼ်းယႃႈႁူင်ထသၢၼ်းဢႅပ်ႇၼိုင်ႈလူး။ ႁေ တေလုတ်ႇႁႅင်းႁူင်ထသၢၼ်း ဢဝ်မႃးၶႂႃသိူဝ်ႇသွင်ထႅဝ်လႄႈ။ ႁိူဝ်ႈ ပီႈသႅင် ပၼ်ပီႈထႅဝ်ၼိုင်ႈ။ ယိၼ်းၸူမ်းယဝ်ႉ ၵူၺ်းၵႃႈဢမ်ႇလူဝ်ႇ။ ယႃႇပေလိုမ်းဝႃႈ မိူဝ်ႈပီၵၢႆ မႂ်းႁႃၵူႈငိုၼ်းပိူၼ်ႈတင်းဝၢၼ်ႈ ငိုၼ်း 100 ၵူၺ်းၵေႃႈ ၽႂ်ဢမ်ႇပၼ်မႂ်း။ မီးငိုၼ်းမႃး ယႃႇပေၸၢႆႇလိုင်ႈပႅတ်ႈတိၵ်းတိၵ်း။ ပေႃးဢမ်ႇမီးငိုၼ်းမႃး ၸွင်ႇႁႃႁူႉၵႃႈၶၼ်ငိုၼ်း 100။ ယႃႇပေၶႂ်ႈမႅၼ်ႈယဝ်ႉ ၵဝ်တေလုတ်ႇႁူင်ထသၢၼ်းၵဝ်ၵူၺ်းယဝ်ႉ။ ၸဝ်ႈလၢၼ်ႉ ဢၼ်ၼႆႉၶႃႈၵေႃႈဢမ်ႇဢဝ်ယဝ်ႉ ဢဝ်ပၼ်ၶႃႈႁူင်ထသၢၼ်းဢႅပ်ႇၼိုင်ႈလႄႈ။ ၵူၼ်းၸၢႆး ပေႃးဝႃႈဢသၢၵ်ႈလိူဝ်ၵႂႃႇ 33 ပီ တေလႆႈပွႆႇပႅတ်ႈသီႇလွင်ႈၼႆႉ။ မၢႆၼိုင်ႈ ပၢင်လဝ်ႈ ဢၼ်ဢမ်ႇမီးလွင်ႈမီးတၢင်း။ မၢႆသွင် ယူႇႁၢင်ႇၵႆ တႆးၵေႃႉလၵ်းလႅမ်လၵ်းလိင်း။ ၶေႃႈထီႉသၢမ် ယူႇႁၢင်ႇၵႆ ၵူၼ်းၵေႃႉဢၼ်ပႂ်ႉသႄႉပႂ်ႉၼႄးႁဝ်းၼၼ်ႉ။ ၶေႃႈထီႉသီႇ ယူႇႁၢင်ႇၵႆၵၼ် ၽူႈယိင်း ၵေႃႉဢၼ်ဢမ်ႇႁၵ်ႉမႂ်းၼၼ်ႉ တွင်းဝႆႉ။ မႂ်းတေႁဵတ်းသင်ထႅင်ႈၼႆႉ ဢေးမႄႈ။ ၶႃႈသိုပ်ႇယူႇဢမ်ႇလႆႈယဝ်ႉ တီႈႁိူၼ်းၼႆႉ။ မႂ်းပဵၼ်သင်လႃႇ မႂ်းတေဢဵၼ်းႁဵတ်းသင်။ မႄႈပႄႉၵိၼ်ပေႃႈၶႃႈယူႇၵူႈဝၼ်းၵူႈဝၼ်း ပေႃႈၶႃႈၵႂႃႇလၵ်ႉႁႆႈယူႇၼႂ်းၸွၵ်းပၵ်းတူင်ႇ လီဢီးလူၼႃႇ။ ၵဝ်ပႄႉၵိၼ်ပေႃႈမႂ်းၵူၺ်း ၵဝ်ပႄႉၵိၼ်မႂ်းၵေႃႈဢမ်ႇၸႂ်ႈ မႂ်းတေႁဵတ်း မႂ်းတေပၢႆႈဢွၵ်ႇႁိူၼ်းၼႃႇ။ မိူဝ်ႈလဵဝ်ၶႃႈတေမိူဝ်းတီႈႁိူၼ်းပူႇႁဝ်း မႂ်းပႄႉၵိၼ်မၼ်းၵူႈဝၼ်းၵူႈဝၼ်း။ သူ လုၵ်ႈဢွၼ်ႇၼႆႉ ယႂ်ႇတၢၼ်ႇႁိုဝ်လႃႇ ႁဝ်းၸင်ႇဢမ်ႇလႆႈထိင်းၶဝ်။ ယႂ်ႇတၢၼ်ႇလႂ် ၸင်ႇဢမ်ႇလႆႈထိင်းၶဝ် သူဝူၼ်ႉၼမ်ၼႃႇယဝ်ႉ။ လုၵ်ႈဢွၼ်ႇၶိုၼ်ႈၸၼ်ႉဢွၼ်ႇ ၸၼ်ႉၵၢင် ၸၼ်ႉ 10 ၵေႃႈ လူဝ်ႇလႆႈထိင်းၶဝ်။ ၶိုၼ်ႈၸၼ်ႉၸွမ်မႃး ၶႅၼ်းၼႃႇ ၵမ်ႉၵႃႈဢၼ်ပုၼ်ႉ ၵမ်ႉၵႃႈဢၼ်ၼႆႉ။ တူဝ်သူတၢႆၵႂႃႇၵေႃႈ ၽွင်းၶဝ်ၵႂႃႇယွၼ်းသူးၼၼ်ႉ တင်းတေႁႂ်ႈၵႅတ်ႇၶႄတူၺ်းထိုင်ပၼ်ၶဝ်ထႅင်ႈၵွၼ်ႇ။ ပေႃးၶဝ်ဢမ်ႇမီးသုၼ်ႇမီးလၢတ်ႈမႃး ၶဝ်တေဝႃႈ တီႈၽင်သူၼၼ်ႉ မၼ်းဢမ်ႇၶႅပ်းလႄႈ မၼ်းဢမ်ႇၵတ်းယဵၼ်။ ၶဝ်ပၢႆၶႂ်ႈၶုတ်းသူဢွၵ်ႇမႃးၶိုၼ်းၽင်မႂ်ႇ။ တူဝ်သူပဵၼ်ၽီၵႂႃႇၵေႃႈ ၶဝ်တမ်းဢမ်ႇပွႆႇဝႆႉၵွၼ်ႇဢေႃႈ။